မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းၸၼ် ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး လုၵ်ႈလုမ်ႈၾႃႉ ဢိတ်းၼိုင်ႈၼႆၶႃႈၼေႃႈ။ တီႈၵရိၼ်းလႅၼ်းၵေႃႈ မီးလွင်ႈမႆႈဢူၵ်းမႆႈၸႂ်ၼေႃႈ ၵူဝ်ဝႃႈတေမိူၼ်ၼင်ႇမိူင်းဝေႇၼေႇၸူၺ်းလႃးၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းဢၼ်ဢဝ်ႁူမ်ႇလူမ်ႈၸွမ်ၸိုင်ႈၼၼ်ႉၼႆ လႆႈလူႉသုမ်းၵႂႃႇတင်းၼမ်ၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵႅမ်ၸွမ်ၸိုင်ႈၶႃႈ မိူဝ်ႈလဵဝ်ၼႆႉၵေႃႈ လႆႈႁပ်ႉၼႃႈတီႈပုၼ်ႈၽွၼ်း ၶပ်းၶိုင်ႁဵတ်းၵၢၼ်တႅၼ်းတၢင်ၸွမ်ၸိုင်ႈၵႂႃႇ ႁဵတ်းၸိူင်ႉၼႆၶႃႈ။ လႄႈၵေႃႈ ထုၵ်ႇၺႃးဢမေႇရိၵၼ်ႇ လွၵ်ႇငိုတ်ႈပႃးထႅင်ႈယဝ်ႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈ။ မိူဝ်ႈလဵဝ်ၼႆႉ မီးၶၢဝ်ႇငၢဝ်းဝွင်ႈဝႅင်ႈဢွၵ်ႇမႃးဝႃႈ လႄႇၵရိၼ်းလႅၼ်းၼႆႉ တေၸၢင်ႈမႃးထိုင်ဝႆးဝႆးၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းၸမ်ၸႂ်ႁိူၼ်းႁေႃၶၢဝ်ၶႃႈၼေႃႈ လႆႈတႅမ်ႈတၢင်ႇၽႅၼ်တီႈၵရိၼ်းလႅၼ်းၶႃႈ ပေႃးယဝ်ႉၵေႃႈ တႅမ်ႈလိၵ်ႈပႃးဝႃႈ ဝႆးဝႆးၼႆႉ ႁဵတ်းၼႆၼေႃႈ။ တၢင်းဢင်းၵိတ်ႉတႄႉၵေႃႈ တေတႅမ်ႈဝႃႈ သုၼ်း ၼႆၼၼ်ႉၶႃႈၼႃႇၼေႃႈ။ ၵေႃႈတေပဵၼ်ၼႂ်းဝႆးဝႆးၼႆႉ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ ဢၼ်ပဵၼ်ၽွင်းတၢင် တႅၼ်းမၢၵ်ႉ ဢၼ်မီးဝႆႉယူႇတီႈမိူင်းဢမေႇရိၵႃးၼႆႉၵေႃႈ လႆႈမႃးပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ ဝႃႈယွၼ်းပၼ်ၾၢင်ႉဝႃႈ ယႃႇပေလိုမ်းၼၼ်ႉၶႃႈၼႃႇၼေႃႈ ဝႃႈဢမေႇရိၵၼ်ႇလႄႈတင်းတႅၼ်းမၢၵ်ႉၼႆႉ ပဵၼ်ဢူၺ်းလီၵၼ် ယဝ်ႉၵေႃႈ မီးလွင်ႈမိတ်ႈၵိုဝ်းၸမ်ၸႂ်ၵၼ်မႃး ၶၢဝ်းတၢင်းႁိုင်ၼႃႇယဝ်ႉၼႆၶႃႈ။ သင်ၸိူဝ်ႉၼင်ႇဝႃႈ မီးလွင်ႈႁဵတ်းတၢင်းသင်သေမဵဝ်းမဵဝ်းၵႂႃႇ ပေႃးဝႃႈၼႆတႄႉၵေႃႈ မၼ်းတေၸၢင်ႈႁဵတ်းႁႂ်ႈ လွင်ႈဢၼ်မိတ်ႈၵိုဝ်းၸမ်ၸႂ်ၵၼ်ၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၼပ်ႉတင်ႈတႄႇ ၸွမ်ၸိုင်ႈတေႃႇၼႄႇထရမ်ႉၶႃႈၼေႃႈ လႆႈမႃးႁပ်ႉၼႃႈတီႈပုၼ်ႈၽွၼ်း ပဵၼ်ၸွမ်ၸိုင်ႈထႅင်ႈပွၵ်ႈၵမ်းသွင်ၼႆႉၼႆၵေႃႈ ၶဝ်ၼႆႉၵေႃႈ လၢတ်ႈၵဵဝ်ႇၵပ်းလွင်ႈၵရိၼ်းလႅၼ်းထႅင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ၵရိၼ်းလႅၼ်းၼႆႉတႄႉၵေႃႈ ပဵၼ်ၼႃႈတီႈဢုပ်ႉပိူင်ႇၽွင်းငမ်းတူဝ်ၸဝ်ႈၵဝ်ႇ ဢၼ်ယူႇပၢႆႈတႂ်ႈၵုမ်းၵမ်ၶွင်တႅၼ်းမၢၵ်ႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ဢမေႇရိၵၼ်ႇၶႂ်ႈလႆႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈ မိူဝ်ႈပူၼ်ႉမႃးၼၼ်ႉၼႆႉ တၢင်းၾၢႆႇဢမေႇရိၵၼ်ႇၼႆႉၵေႃႈ လႆႈ တင်ႈဢၼ်ပဵၼ်ၽွင်းတၢင်ၶိုၵ်ႉတွၼ်းၶႃႈၼေႃႈ ဢဝ်ပုၼ်ႈၽွၼ်း တီႈၵရိၼ်းလႅၼ်း ႁဵတ်းၼႆၼႃႇ မိူဝ်ႈပူၼ်ႉမႃး ဢမ်ႇပႆႇပေႃးႁိုင်သင်ၼၼ်ႉၵူၺ်းၼႆၶႃႈ။ လႄႈ ၽွင်းတၢင်ၶိုၵ်ႉတွၼ်းၼၼ်ႉၵေႃႈ ၼႄၾၢင်ႁၢင်ႈတႅၵ်ႇလႅင်းၶႃႈၼေႃႈ ဝႃႈတေၶတ်းၸႂ်ႁဵတ်းႁႂ်ႈၵရိၼ်းလႅၼ်းၼႆႉ ယဵၼ်းပဵၼ်ၶွင်ဢမေႇရိၵၼ်ႇ ႁဵတ်းၸိူင်ႉၼႆ။ ဢၼ်ၼႆႉၵေႃႈ ႁဵတ်းႁႂ်ႈတၢင်းၾၢႆႇတႅၼ်းမၢၵ်ႉၶဝ်ၼၼ်ႉ ဢမ်ႇပဵင်းပေႃးႁၢၼ်ႉၸႂ် တႄႉတႄႉဝႃႈဝႃႈၼႆၶႃႈဢေႃႈ။ တႅၼ်းမၢၵ်ႉၼႆႉၵေႃႈ ပဵၼ်ဢူၺ်းလီ ၽူႈၶဝ်ႈၸုမ်းၼေႇတူဝ်ႇ ႁဵတ်းၸိူင်ႉၼႆၼႃႇ ၵေႃႈတေလႆႈဝႃႈ မီးလွင်ႈမိတ်ႈၵိုဝ်းၸမ်ၸႂ်ၵၼ်ၼႆတႄႉၶႃႈၼေႃႈ တင်းဢမေႇရိၵၼ်ႇ ပေႃးယဝ်ႉၵေႃႈ ဢမ်ႇၸႂ်ႈလႄႈဝႃႈ တိုၵ်ႉမီးၵူၺ်းၼႆၶႃႈၼေႃႈ ပဵၼ်ဢူၺ်းလီၵၼ်မႃး ၶၢဝ်းတၢင်းႁိုင် ၶၢဝ်းတၢင်းၼၢၼ်းယဝ်ႉ ႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ လႆႈႁူႉဝႃႈ တၢင်းၾၢႆႇတႅၼ်းမၢၵ်ႉၼၼ်ႉၵေႃႈ လႆႈပၼ်ငိုၼ်းတိုၼ်းတင်းၼမ်ၶႃႈၼေႃႈ ပိူဝ်ႈတႃႇၵႅတ်ႇၵင်ႈဝၢၼ်ႈမိူင်းတူဝ်ၸဝ်ႈၵဝ်ႇၼႆၶႃႈၼႃႇ။ ဢေႃႈ တင်ႈတႄႇၼႂ်းပီ 2025 မႃး ႁဵတ်းၸိူင်ႉၼႆၶႃႈ။ ဢေႃႈ ငိုၼ်းတိုၼ်းတီႈဢၼ်ၸတ်းပၼ်ၼႆႉတႄႉၵေႃႈ 1.37 မိုၼ်ႇလၢၼ်ႉတေႃႇလႃႇဢမေႇရိၵၼ်ႇ ႁဵတ်းၸိူင်ႉၼႆၼႃႇ။ ငိုၼ်းတိုၼ်းဢၼ်ၼႆႉၵေႃႈ ၸၢင်ႈဢဝ်မႃးၸႂ်ႉတိုဝ်းၶႃႈၼေႃႈ လၢႆၸိူဝ်ႉလၢႆပိူင် ႁဵတ်းၼႆ ပိူဝ်ႈတႃႇတေၵႅတ်ႇၵင်ႈ ႁႂ်ႈပေႃးမၼ်ႈၵိုမ်းယိုၼ်းယၢဝ်းၵႂႃႇ ဝႃႈႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ လွင်ႈတႅမ်ႈတၢင်ႇပိုၼ်ၽၢဝ်ႇၵႂႃႇ ဝၢႆးလင်သေ ဢမေႇရိၵၼ်ႇၶႃႈၼေႃႈ မီးလွင်ႈတူင်ႉၼိုင်တၢင်းၵၢၼ်သိုၵ်း ပွၵ်ႈၵမ်းယႂ်ႇ တီႈဝေႇၼေႇၸူၺ်းလႃး မိူဝ်ႈဝၼ်းသဝ် တီႈပူၼ်ႉမႃးၼၼ်ႉ ပေႃးယဝ်ႉၵေႃႈ တီႉၺွပ်းၵုမ်းတူဝ် ၸွမ်ၸိုင်ႈ လႄႈတင်းၵေႃႉပဵၼ်မေးၼၢင်း လုၵ်ႉတီႈမိူင်းဝေႇၼေႇၸူၺ်းလႃး ႁႄႉၵေႃႈ မႃးထိုင်တီႈမိူင်းဢမေႇရိၵႃးၼႆၶႃႈၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၶႃႈၼႃႇ တၢင်းၾၢႆႇၸွမ်ၸိုင်ႈထရမ်ႉၼႆႉၵေႃႈ လၢတ်ႈဝႃႈ တေၶပ်းၶိုင်ပွင်ၵၢၼ်ဝေႇၼေႇၸူၺ်းလႃးၵႂႃႇ တေႃႇပေႃးထိုင်မီးလွင်ႈပဵၼ်ပၢႆးလႅၵ်ႈလၢႆႈ ဢႃႇၼႃႇဢမ်ႇၼၢတ်ႈ ၼင်ႇႁိုဝ်ပေႃးတေမီးလွင်ႈလွတ်ႈၽေးၼၼ်ႉ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ၶွမ်ႇပၼီႇၼမ်ႉမၼ်းၶွင်ဢမေႇရိၵၼ်ႇၼႆႉၵေႃႈ တေၶဝ်ႈၵႂႃႇလုမ်းလႃးတူၺ်းထိုင် ၶူင်းသၢင်ႈပိုၼ်ႉထၢၼ် တီႈဝေႇၼေႇၸူၺ်းလႃး ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆဢေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈႁႅင်း မႃးႁႅင်းဝႆႉၶႃႈဢေႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ တၢင်းၾၢႆႇၸွမ်ၽွင်းလူင်မိူင်းတႅၼ်းမၢၵ်ႉၼႆႉၵေႃႈ လႆႈဢွၵ်ႇမႃးပၼ်ၾၢင်ႉတိူၼ်ၸွမ်ၸိုင်ႈ တေႃႇၼႄႇထရမ်ႉၶႃႈၼေႃႈဝႃႈ ႁႂ်ႈၵိုတ်းလွင်ႈလွၵ်ႇငိုတ်ႈဝႃႈ တေယိုတ်းဢဝ်ၵရိၼ်းလႅၼ်းၼႆ ႁဵတ်းၼႆၼေႃႈ။ ၶဝ်ၵေႃႈလႆႈဢွၵ်ႇမႃးတႅမ်ႈတၢင်ႇဝႃႈ ႁဵတ်းၸိူင်ႉၼႆၼႆဢေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈၼိုင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵရိၼ်းလႅၼ်းၼႆၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 1 ပီ 2026 ၼႆႉၶႃႈ ယူႇတီႈၽွင်းလူင်ၾၢႆႇၵႅတ်ႇၶႄဝေႇၼေႇၸူၺ်းလႃး လႆႈဢွၵ်ႇမႃးလၢတ်ႈဝႃႈ ၵူၼ်းဢၼ်ဢဝ်ႁူမ်ႇလူမ်ႈၸွမ်ၸိုင်ႈဝေႇၼေႇၸူၺ်းလႃးၼၼ်ႉၶႃႈၼႃႇ လႆႈလူႉသဵင်ႈသၢႆၸႂ်ၵႂႃႇ တင်းၼမ်တင်းလၢႆၼႆၶႃႈၼေႃႈ။ မိူဝ်ႈၵၢင်ၼႂ်ၸဝ်ႉဝၼ်းသဝ် တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၼႃႇ။ ဢေႃႈ ၵူၺ်းၵႃႈဝႃႈ လူႉသဵင်ႈသၢႆၸႂ်ၵႂႃႇလၢႆၵေႃႉၼႆၼၼ်ႉတႄႉၵေႃႈ ဢမ်ႇလႆႈႁူႉၼၼ်ႉၶႃႈၼႃႇၼေႃႈ။ လႄႈ ဝေႇၼေႇၸူၺ်းလႃးၵေႃႈလၢတ်ႈဝႃႈ လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉ လီၵူဝ်လီၵၢပ်ႇ မၼ်းႁၢဝ်ႈၵႅမ်ႈ ႁႅင်းၼႃႇဢႃးလႃး ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇသိုဝ်ႇၶၢဝ်ႇ ၼိဝ်းယွၵ်ႉထၢမ်းတႄႉၵေႃႈ ပိုၼ်ၽၢဝ်ႇဝႃႈ လွင်ႈဢၼ်ဢမေႇရိၵၢၼ်ႇၶဝ်ႈပိုတ်ႇတိုၵ်းဝေႇၼေႇၸူႇဢေးလႃး ၼႂ်းပွၵ်ႈၵမ်းၼႆႉၶႃႈၼႃႇ မိူၼ်ၼင်ႇတီႈဢၽၢတ်ႉမႅၼ်ႉတီႈၼိုင်ႈၶႃႈၼေႃႈ ဢၼ်ပဵၼ်ႁိူၼ်းတိုၵ်းတီႈၼိုင်ႈၼၼ်ႉၼႆ လႆႈႁူပ်ႉထူပ်းႁၼ်ဝႃႈ မီးၵူၼ်းလူႉသဵင်ႈသၢႆၸႂ်တီႈဢေႇမၼ်းၼႆႉ မွၵ်ႈ 40 ၵေႃႉ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇႁူႉဝႃႈပဵၼ်ၵူၼ်းသိုၵ်းႁႃႉ ပဵၼ်ၵူၼ်းမိူင်းယူဝ်းယူဝ်း ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ပဵၼ်ၽွင်းလူင်ၾၢႆႇၵႅတ်ႇၶႄ ဝေႇၼေႇၸူႇဢေးလႃးၶႃႈၼေႃႈ ၵေႃႈပၼ်ၾၢင်ႉတိူၼ်ဝႃႈ လွင်ႈတႅပ်းတတ်းသိၼ်ၸႂ်ၶွင်ၸွမ်ၸိုင်ႈ တေႃႇၼႄႇထရမ်ႉ ၼႂ်းလွင်ႈၶဝ်တီႉၺွပ်းၵုမ်းတူဝ်ၸွမ်ၸိုင်ႈဝေႇၼေႇၸူႇဢေးလႃးလႄႈ ၵေႃႉပဵၼ်မေးၼၢင်းၼႆႉ ပဵၼ်လွင်ႈပူၼ်ႉပႅၼ် တႄႉတႄႉဝႃႈဝႃႈၼၼ်ႉၶႃႈၼႃႇၼေႃႈ။ ပဵၼ်လွင်ႈပူၼ်ႉပႅၼ်တေႃႇပၵ်းပိူင်မၢႆမီႈ လုၵ်ႈလုမ်ႈၾႃႉ ႁဵတ်းၼႆဢေႃႈ။ ဝၼ်းမိူဝ်ႈၼႆႉၼေႃႈ ဝေႇၼေႇၸူႇဢေးလႃး ၺႃးၸိူင်ႉၼႆ ပေႃးဝၼ်းမိူဝ်းၼႃႈမႃးၼႆႉ တေပဵၼ်တၢင်ႇတီႈႁႃႉ ဢမ်ႇၼၼ်ၵေႃႈ တၢင်ႇမိူင်းၺႃးၸိူင်ႉၼႆၵေႃႈ ၸၢင်ႈပဵၼ်လႆႈ ႁဵတ်းၼႆၼေႃႈ။ ပေႃးယဝ်ႉၵေႃႈ လၢတ်ႈၼႄထႅင်ႈဝႃႈ ယိုၼ်ယၼ်ဝႃႈ တၢင်းၾၢႆႇတပ်ႉသိုၵ်းၼၼ်ႉၵေႃႈ ပၼ်ႁႅင်းဢီး ၵႅမ်ၸွမ်ၸိုင်ႈၶႃႈၼေႃႈ ၶိုၼ်ႈမႃးႁပ်ႉၼႃႈတီႈပုၼ်ႈၽွၼ်း ႁဵတ်းၼႃႈတီႈတႅၼ်းတၢင် ၽွင်းယၢမ်းမိူဝ်ႈလဵဝ်ၼႆႉ ၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး လၢတ်ႈဢွၵ်ႇဝႆႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၶႃႈၼႃႇ ပဵၼ်ၵႅမ်ၸွမ်ၸိုင်ႈဝေႇၼေႇၸူႇဢေးလႃး ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ မိူဝ်ႈၼႆႉၵမ်းလဵဝ်ၶႃႈၼေႃႈ ဝၼ်းထီႉ 5 လိူၼ်ထူၼ်ႈထီႉ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈ တေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇၶႃႈ လၢတ်ႈၵဵဝ်ႇၵပ်းလူၺ်ႈလွင်ႈ ဢၼ်ပဵၼ်ၵႅမ်ၸွမ်ၸိုင်ႈဝေႇၼေႇၸူႇဢေးလႃး ဢၼ်မီးၸိုဝ်ႈဝႃႈ ၼၢင်း တေႇသီႇ ရူဝ်ႇတရီႇၵႅတ်ႉ ၼႆၶႃႈဢေႃႈ။ လၢတ်ႈဝႃႈ သင်ဝႃႈမၼ်းၼၢင်းၼႆႉ ဢမ်ႇႁဵတ်းၸွမ်းၼင်ႇတီႈဢၼ်ဢမေႇရိၵၢၼ်ႇဝႃႈ ဢမ်ႇႁဵတ်းထုၵ်ႇမႅၼ်ႈ ပေႃးဝႃႈၼႆၸိုင်ၼႆ တေၸၢင်ႈၺႃးၼမ်လိူဝ်သေ ၸွမ်ၸိုင်ႈ မႃႇတူႇရူဝ်ႇ လူးၵွၼ်ႇယဝ်ႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ငဝ်းလၢႆးမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈ။ ဢေႃႈ သမ်ႉတေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈႁႂ်ႈၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP ဢွၵ်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ဝႆႉယူႇၼေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉ မၢင်ၸိူဝ်းၵေႃႈလၢတ်ႈဝႃႈ မၼ်းၵဵဝ်ႇၶွင်ႈဢီႈသင်ၵၼ်တင်းႁဝ်းလႄႈ ဢမ်ႇၵဵဝ်ႇၶွင်ႈဢီႈသင်ၵၼ်တင်းမိူင်းႁဝ်းယူႇၼႆ။ မၢင်ၵေႃႉတႄႉၵေႃႈဝႃႈ ၵူဝ်မၼ်းပဵၼ်တူဝ်ယၢင်ႇ ယွၼ်ႉပိူဝ်ႈဝႃႈ ဢမေႇရိၵႃးၼႆႉၵေႃႈ ပဵၼ်မိူင်းမႁႃႇဢမ်းၼၢတ်ႈလူၵ်ႈႁႄႈၼႆၼေႃႈ မၢင်မဵဝ်းမၢင်လႂ် ပေႃးဝႃႈမီးလွင်ႈႁဵတ်းတၢင်းသင်ၵႂႃႇၼႆ မၢင်ပိုၼ်ႉတီႈပိူၼ်ႈၵေႃႈသမ်ႉၸၢင်ႈယိူင်ႈႁႄႈၼႆႁႄႈလႄႈ ၵူဝ်ဝႃႈမၼ်းတေၸၢင်ႈပဵၼ်မႃး မိူၼ်ၸိူင်ႉၼင်ႇဝႃႈ ပႃယႂ်ႇၵိၼ်ပႃလဵၵ်ႉ ႁဵတ်းၼႆၼၼ်ႉၼႃႇၼေႃႈ။ မိူၼ်ၼင်ႇမၼ်းတေမီး ဢမ်ႇၸႂ်ႈ မိူင်းၼိုင်ႈလႄႈမိူင်းၼိုင်ႈ ဢမ်ႇပေႃးမႅၼ်ႈၵၼ် ၾၢႆႇၼိုင်ႈလႄႈၾၢႆႇၼိုင်ႈ ဢမ်ႇပေႃးမႅၼ်ႈၵၼ် ႁဵတ်းၼႆႁႄႈ တႃႇတေၵႂႃႇတီႉၺွပ်းၽူႈၼမ်းဝႃႈႁင်ဝႃႈ ႁဵတ်းၼႆ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉ ပိူၼ်ႈၵေႃႈ ဝႆႉၸႂ်ဝႃႈ ၵူဝ်မၼ်းမႅၼ်ႈၸွမ်းမၢႆမီႈဝႃႈသင်ဝႃႈ ႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ပိူၼ်ႈႁၼ်ၸိူင်ႉၼႆယဝ်ႉၵေႃႈ ဢမ်ႇသင်ထုၵ်ႇ ၵူဝ်ပိူၼ်ႈယိူင်ႈႁႄႈၵေႃႈ ပေႃးဝႃႈဢမ်ႇမႅၼ်ႈၵၼ်ႁႃႉသင်ႁႃႉၼႆၵေႃႈ ပိူၼ်ႈၵေႃႈၺွပ်းၽူႈၼမ်းမႃးဝႃႈႁင်ဝႃႈ ႁဵတ်းၼႆၵေႃႈ ၸၢင်ႈမီးမႃးႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ လွင်ႈၼႆႉတႄႉ မၼ်းတေပဵၼ်ႁိုဝ်ၵႂႃႇတႄႉ ဢမ်ႇႁူႉၶႃႈၼႃႇ။ လႆႈႁူႉဝႃႈ တၢင်းၾၢႆႇ UN ၶဝ်ပိူၼ်ႈၼႆႉၵေႃႈ တေဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။